ၸၢႆးၽူႈလဵၼ်ႈမၢၵ်ႇၼင် တီႈမီးၸိုဝ်ႈဝႃႈ ၵလႃႇပေႇ လႆႈၵိုတ်းလိုဝ်ႈသဵၼ်ႈတၢင်းၵၢၼ်လဵၼ်ႈမၢၵ်ႇၼင် ၼႂ်းတူင်ႇဝူင်းၵၢၼ်ၾုတ်ႉပေႃးၼႆႉၵႂႃႇယဝ်ႉ။ မႂ်ႇသုင်ၶႃႈ မႂ်ႇသုင်ၽူႈပၼ်ႁႅင်းၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေပႃးတႄႉၵေႃႈ ၶဝ်ႈၵႂႃႇတူၺ်း ၸၢႆးတီႈမီးၸိုဝ်ႈဝႃႈ ၵလႃႇပေႇၼႆၶႃႈၼေႃႈ။ ၶၢဝ်းတၢင်းၵၢၼ်လဵၼ်ႈမၢၵ်ႇၼင်ၶွင်ၶဝ် 17 ပီၼၼ်ႉ ဝႃႈမီးဢီႈသင်ၽွင်ႈၼႆ ႁဝ်းၶႃႈၵႂႃႇတူၺ်းၸွမ်းၵၼ်ၼႆၶႃႈၼေႃႈ။ ၸၢႆးၵလႃႇပေႇ ပဵၼ်ၸၢဝ်းဝဵလ်ႉ ယဝ်ႉၵေႃႈ ၵိူတ်ႇၼႂ်းမိူင်းၸိုင်ႈဝဵလ်ႉၼၼ်ႉယူႇၶႃႈဢေႃႈ။ ၵလႃႇပေႇ လႆႈလိူမ်ႈတူၼ်ႈမီးၸိုဝ်ႈသဵင်မႃးၵေႃႈ ၸဵမ်မိူဝ်ႈၶဝ်ယူႇၼႂ်းသဝ်းတမ်ႇတၢၼ်ႇ ယဝ်ႉၵေႃႈ ၶၢႆႉမႃးယူႇၼႂ်း တွတ်ႉတဵၼ်ႇႁမ်ႇ ႁွတ်ႉသပႃး လႄႈ ရီးယႄႇ မႅတ်ႉတရိတ်ႉ ဝၢႆးသေၼၼ်ႉၵေႃႈ ၶဝ်ၵေႃႈ ၵႂႃႇၵိုတ်းလိုဝ်ႈသဵၼ်ႈတၢင်းၵၢၼ်လဵၼ်ႈမၢၵ်ႇၼင် ၼႂ်းမေႇၸႃႇလိၵ်ႉသွၵ်ႉၵႃႇ ၼႂ်းမိူင်းဢမေႇရိၵႃႇၼၼ်ႉယူႇၶႃႈဢေႃႈ။ ၶဝ်လႆႈလူင်းလဵၼ်ႈတင်းသဵင်ႈတင်းမူတ်းၵေႃႈ 554 ပွႆး ယဝ်ႉၵေႃႈ သၢင်ႈလႆႈထိုင် 186 ၵူဝ်း ယဝ်ႉၵေႃႈ ဢႅတ်ႉသိတ်ႉ ဢမ်ႇၼၼ်ၵေႃႈ ႁွင်ႉဝႃႈ သူင်ႇပၼ်ၼၼ်ႉ ထိုင် 137 ပွၵ်ႈထႅင်ႈၵွၼ်ႇ။ ပေႃးမႃးတူၺ်း မိူဝ်ႈၶဝ်ၶၢႆႉမႃး ရီးယႄႇ မႅတ်ႉတရိတ်ႉၼၼ်ႉၵေႃႈ လႆႈဝႃႈပဵၼ်ၵႃႈတူဝ်ၼမ်လိူဝ်သေပိူၼ်ႈ 85.3 လၢၼ်ႉပွၼ်း ယဝ်ႉၵေႃႈ မၼ်းၼမ်လိူဝ်သေ ၶရိတ်ႉသတႅၼ်ႇၼူဝ်ႇ ရူဝ်ႇၼႄႇတူဝ်ႇ ထႅင်ႈလူးၵွၼ်ႇ။ ပေႃးမႃးတူၺ်း ဢၼ်ၶဝ်လူင်းလဵၼ်ႈပၼ် ၼႂ်းမိူင်းၸိုင်ႈဝဵလ်ႉၼၼ်ႉၵေႃႈ လႆႈဝႃႈလဵၼ်ႈၵႂႃႇယဝ်ႉ 111 ပွႆး သၢင်ႈလႆႈထိုင် 40 ၵူဝ်း လႄႈ ဢႅတ်ႉသိတ်ႉ ဢမ်ႇၼၼ်ၵေႃႈ ႁွင်ႉဝႃႈ သူင်ႇပၼ်ၼၼ်ႉ 22 ပွၵ်ႈ။ လိူဝ်သေၼၼ်ႉဢမ်ႇၵႃး ၶဝ်လႆႈပႃးဢဝ် ၸိုင်ႈမိူင်းဝဵလ်ႉၼႆႉ ၶဝ်ႈလဵၼ်ႈပၢင်ၶေႉၶဵင်ႇ မၢၵ်ႇၼင်ၵမ်ႇၽႃႇ ၼႂ်းထူၼ်ႈ 62 ပီၵွၼ်ႇၶႃႈဢေႃႈ။ မိူဝ်ႈလဵဝ်ၵေႃႈ ၶဝ်လႆႈပဵၼ်ၽူႈၵိုၵ်းပိုၼ်း ၼႂ်းၸိုင်ႈမိူင်းဝဵလ်ႉၵႂႃႇယဝ်ႉ။ ပေႃးမႃးတူၺ်း ၵွၵ်းသူး တီႈဢၼ်ၶဝ်ပၼ်ၸုမ်းၸိူဝ်းၼၼ်ႉၵေႃႈ လႆႈဝႃႈမီးၵႂႃႇတင်းၼမ်တင်းလၢႆ။ ဢမ်ႇဝႃႈတေပဵၼ် ဢိင်းၵလၢၼ်ႇ ၵွၵ်းသူးလိၵ်ႉၶပ်ႉ ၼိုင်ႈပွၵ်ႈ၊ ၵွၵ်းသူးသပဵၼ်း လႃႇလီႇၵႃႇ သၢမ်ပွၵ်ႈ လႄႈ ယူႇၾႃႇ ၶျႅမ်ႇပီႇယၼ်ႇလိၵ်ႉ ထႅင်ႈႁႃႈပွၵ်ႈ၊ ယဝ်ႉၵေႃႈ ယူႇၾႃႇ သူႇပႃႇၶပ်ႉ ၼိုင်ႈပွၵ်ႈ၊ ယဝ်ႉၵေႃႈ သပဵၼ်း ၵူဝ်ႇပႃႇတေႇ ထႅင်ႈၼိုင်ႈပွၵ်ႈ။ လိူဝ်သေၼၼ်ႉဢမ်ႇၵႃး ပဵၼ်ၵွၵ်းသူး တီႈဢၼ်မီးၸိုဝ်ႈဝႃႈ ၸုမ်းဢၼ်ၵတ်ႉၶႅၼ်ႇလိူဝ်သေပိူၼ်ႈ ၼႂ်းၵမ်ႇၽႃႇၼၼ်ႉ ထႅင်ႈၼိုင်ႈပွၵ်ႈၼႆၵွၼ်ႇၶႃႈဢေႃႈ။ ပေႃးမႃးတူၺ်း သူးသုၼ်ႇတူဝ် ဢၼ်ၶဝ်ယၢမ်ႈလႆႈၵႂႃႇၸိူဝ်းၼၼ်ႉၵေႃႈ လႆႈဝႃႈမီးၵႂႃႇတင်းၼမ်တင်းလၢႆ။ ဢမ်ႇဝႃႈတေပဵၼ် သူးၽူႈလဵၼ်ႈၵတ်ႉၶႅၼ်ႇလိူဝ်သေပိူၼ်ႈ ၼႂ်းတွတ်ႉတဵၼ်ႇႁမ်ႇ ႁွတ်ႉသပႃးၼၼ်ႉ ၼိုင်ႈပွၵ်ႈ၊ ယဝ်ႉၵေႃႈ FIFA ထႅင်ႈသွင်ပွၵ်ႈ၊ ယဝ်ႉၵေႃႈ သူးၽူႈလဵၼ်ႈဢၼ်ၵတ်ႉၶႅၼ်ႇလိူဝ်သေပိူၼ်ႈ ၼႂ်း 1 ပီၼၼ်ႉ ထႅင်ႈၼိုင်ႈပွၵ်ႈ၊ သူးၽူႈလဵၼ်ႈဢၼ်ၵတ်ႉၶႅၼ်ႇလိူဝ်သေပိူၼ်ႈ ၼႂ်းမိူင်းၸိုင်ႈဝဵလ်ႉ ထႅင်ႈႁူၵ်းပွၵ်ႈၵွၼ်ႇၶႃႈဢေႃႈ။ လႆႈဝႃႈပဵၼ်ၽူႈလဵၼ်ႈဢၼ်ဢွင်ႇမႅင်ႇ ၼိူဝ်သဵၼ်ႈတၢင်းၵၢၼ်လဵၼ်ႈမၢၵ်ႇၼင် ၼႂ်းတူင်ႇဝူင်းၵၢၼ်လဵၼ်ႈၾုတ်ႉပေႃးၼႆႉတႄႉတႄႉၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်သိုၵ်းပိုၼ်းၸၢႆး တီႈမီးၸိုဝ်ႈဝႃႈ ၵလႃႇပေႇၼႆၶႃႈ လႆႈယုၵ်ႉဢွၵ်ႇမႃးလၢတ်ႈၼႄတႆးၵေႃႉၶဝ်ၼႆၶႃႈဢေႃႈ။ သင်ၸိူဝ်ႉဝႃႈ တႆးၵေႃႉၶဝ် ၵျိူၵ်ႈတူၺ်းသူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၼႆၵေႃႈ ယႃႇပေလိုမ်းၵူတ်းလၢႆႉ လႄႈ ၵူတ်းတိတ်းတၢမ်းဝႆႉၼႆၶႃႈဢေႃႈ။ ၵမ်းၼႆႉ သုတ်းၼႆႉၵေႃႈ ၶႃႈယွၼ်းသူးပၼ်ႁႂ်ႈ ၽူႈပၼ်ႁႅင်းၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးႁဝ်းၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈႁဝ်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။